ဢၼ်ၼႆႉၵေႃႈ ၶႃႈမီးတိုဝ်ႉတၢင်း လႆႈမႃး ၵၢတ်ႇၼႄပီႈၼွင်ႉၶဝ်ၶႃႈ ၸိူဝ်းဢၼ်သူၼ်ၸႂ်ၶႂ်ႈတူၺ်းပႅပ်ႇ လၢႆးသႂ်ႇပႅပ်ႇၼႆၼေႃႈ။ မိူဝ်ႈဢၼ်ၶႃႈသွၼ်ၵႂႃႇ မိူဝ်ႈၵမ်းတၢင်းၼၼ်ႉ မၼ်းပဵၼ်ထႅင်ႈလၢႆး ဢၼ်ၼၼ်ႉပဵၼ်ထႅင်ႈလၢႆးၼႆၶႃႈ။ ဢၼ်ၼႆႉ ဢၼ်ၶႃႈတိုၵ်ႉၼႄယူႇၼႆႉပဵၼ် ပႅပ်ႇဢၼ်ၶူင်းသၢင်ႈၼေႃႈ ဢၼ်ပိူၼ်ႈပႆႇၸွင်းမႃးပၼ်ပႅပ်ႇၶၢင်ႈၶၢၼ်းၼၼ်ႉၼႃႇၼေႃႈ။ ပေႃးပိူၼ်ႈၸွင်းမႃးၼႆ ပိူၼ်ႈတေႁဵတ်းပၼ်မိူၼ်ႁိုဝ်ၼႆၶႃႈ တီႈၼႆႈ ၼႆၶႃႈ။ ပိူၼ်ႈတေတႅမ်ႈဝႆႉပၼ်ၼႆ ပိူၼ်ႈတေဢဝ်ၵမ်တႅမ်ႈဢၼ်ပဵၼ်သီၼႆႉ ဢၼ်ပဵၼ်သီၼႆႉ မၢႆဝႆႉပၼ်ႁဝ်းၶႃႈၼေႃႈ။ ပိူၼ်ႈတေႁဵတ်းၼႆၵေႃႈ ဢဝ်မႃးပၼ်ႁဝ်း ယဝ်ႉၵေႃႈ ပႅပ်ႇဢၼ်ႁဝ်းၵႂႃႇၸဝ်ႈမႃးၵေႃႈ ပိူၼ်ႈၵေႃႈတေဢဝ်မႃးၵွင်ဝႆႉ ႁိမ်းဢၼ်ႁဝ်းႁဵတ်းၵၢၼ်ၼႆႉၵေႃႈ ႁႂ်ႈႁဝ်းၵႂႃႇႁႃလိူၵ်ႈဢဝ်ႁင်းၵူၺ်းၼၼ်ႉၼႃႇၼေႃႈ။ ႁဝ်းတေႁဵတ်းႁိုဝ်တူၺ်းလႃႇၼႆ ႁဝ်းၶိုၼ်းမႃးတူၺ်း ၶႃႈတေၸၼ်ၼႄပီႈၼွင်ႉၶဝ်ၶႃႈၼေႃႈ။ ႁဝ်းၶႃႈမႃးတူၺ်းငၢႆႈငၢႆႈၵွၼ်ႇ လၢႆးငၢႆႈငၢႆႈ လၢႆးငၢႆႈငၢႆႈ ၵမ်းၶႃႈၼႃႈ။ ပိူင်တႅၵ်ႈ ႁဝ်းတေတူၺ်းၼႃႈၼႆႉၼႆၼေႃႈ။ ၼႃႈၼႆႉၼႆႉ မၼ်းၸႂ်ႉပႅပ်ႇဢီႈသင်လၢႆလၢႆၼႆၼေႃႈ။ ၶႃႈတေမႃးၸမ်ၸမ်တူၺ်း ၼႃႈၼႆႉၼႆႉ ၼႃႈၼႆႉၼႆႉ တေဢဝ်ၵႃႈၼႆႉမႃး တေႃႇပေႃးၽႅဝ်ၵႃႈၼႆႉၼႆႉၼႆၼေႃႈ။ မၼ်းၸႂ်ႉပႅပ်ႇ 2 မဵတ်ႉ 50 ယဝ်ႉၵေႃႈ ႁၢမ်းထႅင်ႈ ၼႆႉ ၵမ်းၶႃႈတူၺ်းၵၼ်ၼႃႈ မၼ်းပေႃးၸႅင်ႈလီၼႆႉ 2 မဵတ်ႉ 50 ပွၵ်ႇ 6 ထႅင်ႈ 2 မဵတ်ႉ 50 တေႃႇပႅပ်ႇ 60 ၼၼ်ႉၼႃႇၼေႃႈ။ 2 မဵတ်ႉ 50 2 မဵတ်ႉ 50 ပွၵ်ႇ 60 ၵေႃႈ မၼ်းတေပဵၼ် 3 မဵတ်ႉ 10 ၼႆၼေႃႈ။ မိူၼ်ၸိူင်ႉၶႃႈယၢမ်ႈသွၼ်ၵႂႃႇမိူဝ်ႈဝၼ်းၼၼ်ႉၼႃႇၼေႃႈ။ 2 မဵတ်ႉ 50 လႄႈ 60 ၼႆႉ မၼ်းပေႃးႁဝ်းမႃးတေႃႇၵၼ်ၼေႃႈၼႆ မၼ်းတေလႆႈ 3 မဵတ်ႉ 10။ ပွင်ႇဝႃႈ ၶၢၼ်းတေဢဝ် ၸဵင်ႇၶၢၼ်းၵႃႈၼႆႉ မႃးထိုင်ၸဵင်ႇၶၢၼ်းၵႃႈၼႆႉၼႆႉ မၼ်းမီး 3 မဵတ်ႉ 10 လႄႈ ၶဝ်ၵေႃႈတေဢဝ်မႃး 2 မဵတ်ႉ 50 လႄႈ 60 သဵၼ်း သိုပ်ႇၵၼ်တေပဵၼ် 3 မဵတ်ႉ 10 ၼႆၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႃႇ ပေႃးၼႃႈဢၼ်ၼႆႉယၢဝ်းမႃး တေႃႇပေႃးထိုင်ၵႃႈၼႆႉၼႆႉ ပေႃးဝႃႈမၼ်း တၢၼ်ႇၵၼ်မူတ်းၼၼ်ႉၼေႃႈ၊ ပေႃးဝႃႈမၼ်းတဝ်ႈၵၼ်မူတ်း ၶၢၼ်းၼႆႉ ဢမ်ႇလႆႈတုပ်ႇမႃး ဢမ်ႇၼၼ်ၵေႃႈ ဢမ်ႇလႆႈဝၢတ်ႈၵႂႃႇ ၸိူင်ႉၼႆၼႆႉ မၼ်းတေၸႂ်ႉမိူၼ်ၵၼ်မူတ်းၼၼ်ႉ မၼ်းတေယၢဝ်းမႃးမိူၼ်ၵၼ်မူတ်း။ ပိူၼ်ႈတေဢမ်ႇႁဵတ်းပၼ် ၵမ်းဢၼ်ၵမ်းဢၼ်ၼႃႇ၊ ပိူၼ်ႈတေႁဵတ်းပၼ်တီႈၼႆႈတီႈလဵဝ်ၵေႃႈ ႁႂ်ႈတူၺ်းယၢဝ်းမႃးၼႆ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈၼႃႈၼိုင်ႈ။ ဢၼ်ၼႆႉပဵၼ်ၼႃႈၽၢႆႇၼွၵ်ႈမၼ်းၼေႃႈ၊ ၼႃႈၽၢႆႇၼွၵ်ႈမၼ်း ပိူၼ်ႈတေတႅမ်ႈပဵၼ်မၢႆ ႁၢင်ႈပိုၼ်ၵၢင်ဝႆႉၼေႃႈ၊ ပိူၼ်ႈတေတႅမ်ႈပဵၼ်ႁၢင်ႈပိုၼ်ၵၢင်ဝႆႉ။ မၼ်းမွၵ်ႇဝႃႈ ၼႆၶႃႈ ႁဝ်းမႃးတူၺ်း ယွတ်ႈလူမ်းတႄႉတႄႉတႄႉ ပဵၼ် 6 မဵတ်ႉ 80 ၼႃႇၼေႃႈ။ ၵူၺ်းၼႃႇ မၼ်းႁၼ် ဢၼ်မၢႆသဵၼ်ႈဢၼ်ၸီႉၼႆႉ မၼ်းတဵဝ်ၵၼ်ၼႆမႃးၵူၺ်းလႄႈၼႆ ႁဝ်းၶိုၼ်းလူဝ်ႇတူၺ်းဢၼ်ၽိူဝ်ႇၵႂႃႇတၢင်းၼႆႉထႅင်ႈ မၼ်းမီးၵႃႈႁိုဝ်ၼႆၼႃႇၼေႃႈ။ ၼႂ်းပႅပ်ႇၼႆႉတႄႉ ၶဝ်တႅမ်ႈဝႆႉဝႃႈ မႃးဝႆႉဝႃႈ ပေႃးဢၼ်ၽၢႆႇတၢင်းၼွၵ်ႈၼႆႉ ႁႂ်ႈဢဝ်မႃးပႅပ်ႇ 2 မဵတ်ႉ 50 တႃႇသၢမ်ပွတ်းၼႆၼႃႇ၊ 2 မဵတ်ႉ 50 ၵုၼ်း 3 ၼႃႇၼေႃႈ၊ ႁႂ်ႈဢဝ်မႃးတေႃႇၵၼ် တေႃႇပေႃးသုတ်း။ မၼ်းယူႇတီႈ ႁူဝ်ၼႃႈငၢၼ်းမၼ်းၶိတ်းၼၼ်ႉၼႃႇၼေႃႈ၊ ႁူဝ်ၼႃႈငၢၼ်းမၼ်းၶိတ်းဢွၵ်ႇမႃးပဵၼ်ၸိူင်ႉႁိုဝ်ၼၼ်ႉၼႃႇ။ ႁဝ်းၵေႃႈႁဵတ်းတၢမ်း ႁဵတ်းၸွမ်းဢၼ်ပိူၼ်ႈတႅမ်ႈဝႆႉပၼ်ၼႆႉ 2 မဵတ်ႉ 50 ၵုၼ်း 3 ၵေႃႈပဵၼ်ၵႃႈ 7 မဵတ်ႉ 50 ၼေႃႈ၊ 7 မဵတ်ႉ 50။ ယွၼ်ႉပိူဝ်ႈဝႃႈ ႁဵတ်းသင်လႄႈဝႃႈပဵၼ် 7 မဵတ်ႉ 50 လႃႇၼႆ ဢၼ်ၵႃႈၼႆႉၵေႃႈပၢႆမႃးႁေ ယဝ်ႉၵေႃႈ ဢၼ်တၢင်းၼႆႉၵေႃႈပၢႆၵႂႃႇထႅင်ႈဢိတ်းႁေၼႃႇၼေႃႈ။ ပေႃးဢဝ်တႄႉတႄႉၼႆႉ မၼ်းပဵၼ် ဢၼ်ၼႆႉမၼ်းၼပ်ႉတႄႇဢဝ်ၵၢင်ၶၢၼ်းၵႃႈၼႆႉ တင်းပၢႆသုတ်း တေႃႇပေႃးထိုင်ၵၢင်ၶၢၼ်းတူဝ်ၼႆႉၵေႃႈလႆႈၼေႃႈ၊ မၼ်းပဵၼ် 6 မဵတ်ႉ 80 ၼႆႉ။ ဢၼ်ၼႆႉႁဝ်းၶႃႈပွင်ႇၸႂ်ၵၼ်ၸိူင်ႉၼႆ။ ၵမ်းၼႆႉႁဝ်းၶႃႈလူဝ်ႇလႆႈတူၺ်းထႅင်ႈ ၼႆၶႃႈ။ ပေႃးဝႃႈမၼ်းၽၢႆႇ ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၼ်းတေ ပိူၼ်ႈႁွင်ႉဝႃႈ မၼ်းတေမီးလွင်ႈယၢပ်ႇၼၼ်ႉၼေႃႈ။ ႁဝ်းၶႃႈတေလႆႈတူၺ်းပႅပ်ႇ ယွႆႈယွႆႈၼေႃႈ။ သင်ဝႃႈမၼ်းဢမ်ႇၽၢႆႇႁဵတ်းၼႆတႄႉ မၼ်းငၢႆႈပီႈၸႂ်ၶႃႈၼေႃႈ။ သင်ဝႃႈမၼ်းၽၢႆႇႁဵတ်းၼႆ ႁဝ်းတေလႆႈတူၺ်းပႅပ်ႇငၢႆႈၼိတ်ႉၼိုင်ႈ။ ၵူၺ်းၼႃႇ ဢၼ်ၼႆႉမၼ်းသမ်ႉမႃးၵိၼ်ၽၢႆႇၵႂႃႇႁဵတ်းၼႆလႄႈ ႁဝ်းတေလႆႈတူၺ်းပႅပ်ႇယွႆႈယွႆႈ တူၺ်းၵူႈၸွၵ်းၵူႈၸဵင်ႇၼႃႇၼေႃႈ တူၺ်းၵူႈဢၼ်ၼၼ်ႉ ပိူၼ်ႈတႅမ်ႈဝႆႉၼႆႉ။ ႁဵတ်းသင်လႄႈၶႃႈဝႃႈၼၼ်ၼႃႇ ၼႆ ပေႃးဝႃႈမၼ်းသိုဝ်ႈသိုဝ်ႈၼႆ မၼ်းယၢပ်ႇလႄႈ။ ပေႃးၵႃႈႁူဝ်ၼႆႉ တႅမ်ႈမွၵ်ႇဝႃႈ ပိူင်တႅၵ်ႈ ႁွင်ႈၸႃႉၼႆႉ တေႃႇပေႃးမႃးထိုင် ပိူင်တႅၵ်ႈတၢင်းတူၵ်းၼႆႉၼေႃႈ တၢင်းတူၵ်းၼႆႉ တေတၢၼ်ႇၵၼ်မူတ်း တေႃႇပေႃးမႃးထိုင်ပၢႆၼႆႉၼေႃႈ။ ပိူင်တႅၵ်ႈတၢင်းတူၵ်းၼႆႉ မၼ်းႁႂ်ႈသႂ်ႇပႅပ်ႇၼႃႇ ႁဝ်းမႃးတူၺ်းၵၼ်ၼႆႉ မၼ်းတၢၼ်ႇတေႃႇၶွင်ၶၼ်းတူဝ်ၼႆႉ မႃးပုတ်းပႅတ်ႈၵၼ်ၼႃႇၼေႃႈ ၶၼ်းမႃးပုတ်းၵၼ်။ ၼႂ်းတူဝ်ၼႆႉၼႆႉၼေႃႈ ၼႂ်းတူဝ်ၼႆႉၼႆႉ မၼ်းမီးၵႃႈလႂ် ဢၼ်မၼ်းမွၵ်ႇဝႆႉ ႁဝ်းသႂ်ႇပႅပ်ႇဢီႈသင် တႅမ်ႈဝႆႉတီႈလႂ် ၶႃႈတေႁႃတူၺ်းၵမ်း။ ႁႃတူၺ်းၵမ်းဢၼ်ၼိုင်ႈ။ မၼ်းမီးတၢင်းၵႂၢင်ႈယူႇတီႈ ဢေႃႈ ၼႆႉ 2 မဵတ်ႉ 25 ၶႃႈၼႃႇ 2 မဵတ်ႉ 25။ ၼိူဝ်ႉၶၼ်းတႄႉတႄႉ တႄႇၵၼ်ၼႆႉ တေႃႇပေႃးထိုင်ၸဵင်ႇၵၼ်ၼႆႉ သမ်ႉမီး 2 မဵတ်ႉ 30။ ပွင်ႇဝႃႈ ပိူၼ်ႈဢဝ်မႃးပႅပ်ႇယွမ်းဝႆႉပၼ်ႁဝ်း 5 သဵၼ်ႈ။ ပေႃးၸိူင်ႉၼၼ်ၵေႃႈ တႄႇဢဝ်ၵၼ်ၼႆႉ တေႃႇပေႃးမႃးထိုင်တီႈဢၼ်မၼ်းတၢၼ်ႇၵၼ်မူတ်းၼႆႉၼေႃႈ တေႃႇပေႃးမႃးထိုင်ၵၼ်ၼႆႉၼႆႉ ႁဝ်းတေလႆႈႁႃမႃးပႅပ်ႇဢၼ်ပဵၼ် 2 မဵတ်ႉ 25 ၼႆႉ မူတ်းမူတ်းၼႆႉ တင်း ဢမ်ႇဝႃႈတေပဵၼ်တၢင်းၼႆႉႁေ တၢင်းၼႆႉႁေ တင်းၵူႈၼႃႇၼေႃႈ တင်းၵူႈ တေႃႇပေႃးမႃးထိုင်ၵၼ်ၼႆႉၶႃႈ ပဵၼ် 2 မဵတ်ႉ 25 မူတ်း ႁဵတ်းၼႆၶႃႈ။ ပေႃးဢၼ်ၼႆႉတႄႉငၢႆႈၶႃႈ သင်ဝႃႈၶၼ်းမၼ်းမႃးပုတ်းၵၼ်ၼႆလႄႈ မၼ်းယၢဝ်းမႃး တေႃႇပေႃးသုတ်းၵၼ်ၼႆၼႆႉ တေပဵၼ် 2 မဵတ်ႉ 25 ၼႆႉ တေႃႇပေႃးမႃးတိူဝ်ႉၵၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈၶၼ်းမႃးပုတ်းႁဵတ်းၼႆၼႆႉ ႁဝ်းၵေႃႈၶိုၼ်းဢမ်ႇလႆႈမႃးတူၺ်းထႅင်ႈ။ ၼႆႉပိူၼ်ႈၼႄဝႆႉပၼ်ႁဝ်းၶႃႈၼေႃႈ။ လုၵ်ႈသွၼ်မၼ်းၼႆႉ ႁဝ်းၶႃႈၶိုၼ်းၶဝ်ႈမႃးတူၺ်းၸမ်ၸမ် ၶဝ်ႈမႃးတူၺ်းၸမ်ၸမ်ဝႃႈ တင်းမူတ်းၼႆႉ မၼ်းမီးယူႇ 4 မဵတ်ႉ 10 ၼႆၶႃႈဝႃႈၼေႃႈ။ တႄႇၵၼ်ၼႆႉ တေႃႇပေႃးထိုင်ၵၼ်ၼႆႉၼႆႉ မၼ်းမီး 4 မဵတ်ႉ 10။ ၼႂ်း 4 မဵတ်ႉ 10 ၼႆႉ မၼ်းတေဢဝ်ပႅပ်ႇမႃးပၼ်ႁဝ်း ဢီႈသင်လၢႆလၢႆၼႆႉၼႆႉ မီးမဵတ်ႉ 75 ၵုၼ်း 2 ၼႆၶႃႈၼႃႇ။ ဢၼ်ၼႆႉ ၵုၼ်း 2 ၶႃႈ မၼ်းတေတႅမ်ႈဝႆႉဢိတ်းၼိုင်ႈၶႃႈၼေႃႈ။ ၵုၼ်း 2 ၵေႃႈ ပွင်ႇဝႃႈ ဢဝ်မဵတ်ႉ 75 မႃးသွင်ပွတ်း ယဝ်ႉၵေႃႈ ႁႂ်ႈပႅပ်ႇ 60 ၼိုင်ႈပွတ်းၼၼ်ႉၼႃႇၼေႃႈ။ ႁဝ်းၶႃႈၶိုၼ်းၸႂ်ႉၶိူင်ႈၶိတ်းလဵၵ်ႉသေ ၼပ်ႉတူၺ်းၶႃႈလႄႈ ၸွင်ႇမၼ်းလႆႈ 4 မဵတ်ႉ 10။ ဢမ်ႇၼၼ် မၼ်းတေယွမ်း ၵမ်ႈပႃႈၼမ် ပိူၼ်ႈတေပႅပ်ႇၼႆႉ ပေႃးပဵၼ်ၽၢႆႇၼႂ်းၼႆႉ ပိူၼ်ႈတေဢဝ်မႃးယွမ်းဝႆႉ 5 သဵၼ်ႈ 5 သဵၼ်ႈၶႃႈဢေႃႈ ၼေႃႈ။ ပေႃးဢဝ်မႃးတဵမ်တဵမ်ၼႆ ဢမ်ႇလႆႈၶႃႈၼေႃႈ မၼ်းတေသႂ်ႇယၢပ်ႇ။ ၼႆႉတေမိူၼ်ၵၼ်မူတ်းၶႃႈ။ တႄႇဢဝ်ပွင်ႈၼႆႉ တေႃႇပေႃးမႃးထိုင်ၼႂ်း 4 မဵတ်ႉ 10 ၼႆႉၵေႃႈ တေမိူၼ်ဢၼ်ၼႆႉမူတ်းဢႃႈ။ မဵတ်ႉ 75 သွင်ပွတ်း လႄႈ 60 ၼိုင်ႈပွတ်းၼႆႉ မၼ်းတေတေႃႇၵၼ်မႃး။ ပေႃးဢၼ်ၼႆႉ မၼ်းတေလၢႆႈထႅင်ႈ ႁဵတ်းၼႆ မၼ်းယွၼ်ႉပိူဝ်ႈဝႃႈ ဢၼ်ၼႆႉ မၼ်းမႃးဝၢႆႈသႂ်ႇၵၼ်ၼႆ ၼိူဝ်ႉတီႈမၼ်း ဢၼ်ပိူၼ်ႈႁွင်ႉဝႃႈ ပိုၼ်ႉတီႈမၼ်းၼၼ်ႉ မၼ်းၵႅပ်ႈၵႂႃႇသေၵၼ်ၼႆ။ ပေႃးပဵၼ်ၼႃႈၼႆႉၼႆ မဵတ်ႉ 75 လႄႈ မဵတ်ႉ 75 သွင်ပွတ်းလႄႈ မၼ်းပဵၼ်ဢီႈသင် ႁူဝ်ၶမ်ႈပေႃးတွင်းလဵဝ်ၼႆၼေႃႈ။ ပေႃးဝႃႈႁဝ်းတူၺ်းၵၼ်ၼႆ ဢမ်ႇႁၼ်လီၼႆ ႁဝ်းၶိုၼ်းမႃးဢဝ် 4 မဵတ်ႉ 20 ၼႆႉ ၶိုၼ်းမႃးဢဝ် 4 မဵတ်ႉ 20 ၼႆႉ ပူၵ်ႇမဵတ်ႉ 75 သွင်ၵမ်း မၼ်းလႆႈမႃးၵႃႈႁိုဝ် ယဝ်ႉၵေႃႈ ဢဝ်မႃးလူပ်း 4 မဵတ်ႉ 20 ၼႆႉၼေႃႈ မၼ်းလိူဝ်ၵႃႈႁိုဝ်ၼႆၵေႃႈ ႁဝ်းတေလႆႈႁူႉဝႃႈ ဢၼ်ၼႆႉ မၼ်းပဵၼ်တူဝ်တေႃႇယၢင်ႇၼႆ မၼ်းလၢတ်ႈဢွၵ်ႇမႃးပၼ်ၵမ်းလဵဝ်ၶႃႈၼေႃႈ။ တူဝ်ၼႆႉ မၼ်းတေၵႅပ်ႈမႃးထႅင်ႈဢိတ်းၼိုင်ႈ မၼ်းမီး 3 မဵတ်ႉ 80 ၵႂႃႇလႄႈၼေႃႈ။ ယွၼ်ႉပိူဝ်ႈဝႃႈ ၶၢၼ်းဢၼ်ၽၢႆႉမႃးၼႆႉ မၼ်းမႃးၵိၼ်ပႅတ်ႈ မၼ်းဢမ်ႇမႃးပဵင်းပဵင်းႁဵတ်းၼႆလႄႈၼေႃႈ မၼ်းမႃးၵိၼ်ပႅတ်ႈႁဵတ်းၼႆ မၼ်းၵေႃႈလႄႈ လိူဝ် 3 မဵတ်ႉ 80 ၵႂၢႆးၼၼ်ႉၼႃႇၼေႃႈ။ 4 မဵတ်ႉ 20 ၼႆႉ မၼ်းလိူဝ် 3 မဵတ်ႉ 80 ပွင်ႇဝႃႈ မၼ်းပွတ်းလိူဝ်တီႈၼႆႈၼႆႉ 40 သႅၼ်ႇၼႃႇၼေႃႈ။ ဢၼ်ၼႆႉ ႁဝ်းၶႃႈပွင်ႇၸႂ်ၸိူင်ႉၼႆၶႃႈၼေႃႈ။ တီႈၸိင်ႇမၼ်းငၢႆႈငၢႆႈၵေႃႈ ဢၼ်ၵေႃႈၶႃႈ ပေႃးႁဝ်းၶႃႈႁူႉလႆႈ ၵေႃႈၼႃႇ ပေႃးႁဝ်းၶႃႈဢမ်ႇႁူႉဢိတ်းတႄႉ မၼ်းၵေႃႈတေပူတ်ႇႁူဝ်ဢိတ်းၶႃႈၼေႃႈ မၼ်းတေပူတ်ႇႁူဝ်ဢိတ်း မၼ်းတေဢမ်ႇႁူႉဝႃႈ ဢၼ်လႂ်သႂ်ႇဢၼ်လႂ်ၼႃႇၼေႃႈ။ ပေႃးဢမ်ႇမီးၵူၼ်းလၢတ်ႈၼႄႁဝ်းၶႃႈ တေဢမ်ႇမီးၵူၼ်းလၢတ်ႈၼႄႁဝ်းၶႃႈ ပိုၼ်ႉထၢၼ်မၼ်းၼႆၵေႃႈ ႁဝ်းဝႃႈ ယွၼ်ႉပိူဝ်ႈၼၼ်လႄႈ ဢၼ်ပိူၼ်ႈတႅမ်ႈဝႆႉ သီၼႆႉၵေႃႈ ပိူၼ်ႈတေယႅၵ်ႈဝႆႉၶႃႈၼေႃႈ။ ပေႃးဝႃႈပဵၼ်သီလိူင်ၼႆၵေႃႈ တေပဵၼ်ၶၢၼ်းမူတ်းၶႃႈ။ ပေႃးဝႃႈပဵၼ်သီသွမ်ႇၼႆၵေႃႈ မၼ်းၵေႃႈတေပဵၼ် ၸမ်ၼူၼ်းပႅပ်ႇ ၼႂ်းသွင်ႈ ၸမ်ၼူၼ်းပဵၼ် ပႅပ်ႇဢၼ်ႁဝ်းၶႃႈၸဝ်ႈမႃးၼၼ်ႉ ၼၼ်ႉၼႃႇၼေႃႈ ဝႃႈဢီႈသင်မၼ်းတေႃႇသႂ်ႇဢီႈသင်ၼၼ်ႉၼႃႇၼေႃႈ။ ဢၼ်ၼႆႉၼႆႉ 4 မဵတ်ႉ 10 ၼႆႉ မၼ်းပဵၼ်ႁူဝ်ၼႃႈငၢၼ်းႁဝ်းၶႃႈ တႅမ်ႈၵႂႃႇမႅင်ႇ တၢင်းလၢၼ်ႉပႅပ်ႇၼေႃႈ တၢင်းလၢၼ်ႉပႅပ်ႇ ယဝ်ႉၵေႃႈ ႁၢမ်ႈယူႇတီႈလၢၼ်ႉပႅပ်ႇၼၼ်ႉသေ ယဝ်ႉၵေႃႈ ၶဝ်တီႈလၢၼ်ႉၶဝ်ၼၼ်ႉ မၼ်းမီးပႅပ်ႇဢီႈသင်လၢႆလၢႆၼႆၵေႃႈ ၶဝ်ပဵၼ်ၵၢၼ်ၶဝ်ၵူၺ်းၶႃႈၼႃႇ။ ဢၼ်တႅမ်ႈဝႆႉသီသွမ်ႇၼႆႉပဵၼ် ဢမ်ႇၸႂ်ႈႁူဝ်ၼႃႈငၢၼ်းၵေႃႉတႅမ်ႈၶႃႈၼႃႇ။ ဢၼ်တႅမ်ႈဝႆႉသီသွမ်ႇၼႆႉ ပဵၼ်ၸဝ်ႈၶွင်ပႅပ်ႇၼႆႉတႅမ်ႈ။ တီႈၼႆႈၼႆႉ 4 မဵတ်ႉ 10 ၼႆႉ ႁဝ်းဢဝ်ၵႂႃႇ မဵတ်ႉ 72 ပွတ်းလႄႈ 60 ဢၼ်ၼႆႉၼၼ်ႉ ဢၼ်ၼႆႉၼႃႇ ႁဝ်းတေတေႃႇၵၼ်ႁိုင်လႆႈ 4 မဵတ်ႉ 10 ၼႆၼၼ်ႉၼႃႇ။ မၼ်းၵေႃႈ တၢင်းလၢၼ်ႉမၼ်းႁဵတ်းမႃးပၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်လၢႆးထီႉသွင်ၶႃႈၼေႃႈ။ မၼ်းတေမီးထႅင်ႈလၢႆးထီႉသၢမ်ၶႃႈ။ လၢႆးထီႉသၢမ်ၼႆႉ ပေႃးပဵၼ်ၶၢၼ်းဝၢၼ်ႈ ၸၼ်ႉသွင် ၸၼ်ႉသၢမ် ၸိူင်ႉၼႆတႄႉ ပိူၼ်ႈတေၵႃႈလႆႈႁဵတ်းၼႆၵေႃႈ မၼ်းပွင်ႇၸႂ်ငၢႆႈၶႃႈၼေႃႈ။ ပေႃးမၼ်းပဵၼ်ၶၢၼ်းဢၼ်ႁဝ်းဝႃႈမၼ်းပဵၼ်သီႇၸဵင်ႇႁဵတ်းၼႆၵေႃႈ မိူၼ်ၸိူင်ႉၶၢၼ်းႁူဝ်ႉႁူင်းၵၢၼ်ႁႃႉ ၶၢၼ်းႁူဝ်ႉဢၼ်လၢၵ်ႈယၢဝ်းယၢဝ်းၸိူင်ႉၼႆတႄႉ ပိူၼ်ႈတေဢမ်ႇႁဵတ်းၸိူင်ႉၼႆၶႃႈ။ လၢၵ်ႈယၢဝ်းယၢဝ်း ပိူၼ်ႈတေႁဵတ်းမိူၼ်ၶႃႈၵႆႉသွၼ်ၵႂႃႇမိူဝ်ႈဝၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈဝူၼ်ႉဝႃႈ ဢၼ်ၶႃႈမႃးလၢတ်ႈၼႄၼႆႉၵေႃႈ တွၼ်ႈတႃႇၵူၼ်းၵေႃႉၶႂ်ႈမေႃတႄႉ လႅပ်ႈတေပွင်ႇၸႂ်မႃးၽွင်ႈယဝ်ႉၼၼ်ႉၼႃႇၼေႃႈ။ ၵေႃႈပီႈၼွင်ႉၵေႃႉလႂ်ၸိူဝ်း ဢမ်ႇပႆႇပွင်ႇၸႂ် ၶႂ်ႈႁူႉတီႈလႂ်ထႅင်ႈၼႆၵေႃႈ ထၢမ်ပၼ်တၢင်းတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈ။ တေပေႃးတၼ်းတေမႃးတွပ်ႇပၼ်ၶႃႈၼေႃႈ။